ၾၢင်ႉသတိၶႃႈ ၸိူဝ်းဢၼ်ဢဝ်တၢင်း AI သေ ႁဵတ်းၶႅပ်းႁၢင်ႈ ၼုင်ႈသိူဝ်ႈၶူဝ်းၽလိၵ်ႈ။ မိူဝ်ႈဝၼ်းထီႉ 22 လိူၼ်ထူၼ်ႈ 8 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လွင်ႈၸႂ်ႉ AI ႁဵတ်းၶႅပ်းႁၢင်ႈ ၼုင်ႈသိူဝ်ႈၶူဝ်းၽလိၵ်ႈၼၼ်ႉ ၸၢင်ႈမီးတၢင်းၽိတ်း ၵဵဝ်ႇၵပ်းလူၺ်ႈလွင်ႈ ၽရပေႃးၽလိၵ်ႈ လႄႈ ၽရပေႃးၶွမ်ႇၽိဝ်ႇတိူဝ်ႇ လႄႈ မၢႆမီႈတၢင်ႇၸိူဝ်ႉတၢင်ႇပိူင်။ ၵူၺ်းၵႃႈ သင်ဝႃႈႁဵတ်းလဵၼ်ႈလဵၼ်ႈသေ ၵဵပ်းဝႆႉတူၺ်းႁင်းၵူၺ်း ဢမ်ႇပိုၼ်ၽႄႈတႄႉၵေႃႈ ဢမ်ႇၵႆႉမီးတၢင်းၽိတ်းသင်ၼင်ႇၵဝ်ႇ။ သင်ဝႃႈႁဵတ်းယဝ်ႉသေ ၵႂႃႇပိုၼ်ၽႄႈၼိူဝ်သိုဝ်ႇတူင်ႇၵူၼ်း သူဝ်ႇသျႄႇမီႇတီႇယႃႇတႄႉၵေႃႈ ၸၢင်ႈၺႃးဢဝ်တၢင်းၽိတ်း။ ၶေႃႈထီႉ 1 ၽရပေႃးၾၢႆႇၽလိၵ်ႈ။ သင်ဝႃႈၶႅပ်းႁၢင်ႈဢၼ် AI ႁဵတ်းပၼ်ၼၼ်ႉ ထိုင်တီႈပိူၼ်ႈသမ်ႉပေႃးယုမ်ႇဝႃႈ ပဵၼ်ၽလိၵ်ႈတႄႉ ဢမ်ႇၼၼ်ၵေႃႈ ဢဝ်ၶႅပ်းႁၢင်ႈၼၼ်ႉ ၵႂႃႇၸႂ်ႉတိုဝ်းၽွၼ်းပၢင်ႈၽွၼ်းလီ မၢင်ၸိူဝ်ႉမၢင်မဵဝ်း ပေႃးဝႃႈၼႆၸိုင်ၼႆ မီးတူတ်ႈတၢမ်ႇမၢပ်ႇမႆငိုၼ်း လႄႈ တူတ်ႈတၢမ်ႇၶွၵ်ႈ။ ၶေႃႈထီႉ 2 ၽူႈလႂ်ၽႂ်သေဢမ်ႇဝႃႈ သင်ဝႃႈဢမ်ႇၸႂ်ႈၽလိၵ်ႈၸိုင် ဢမ်ႇမီးသုၼ်ႇၼုင်ႈသိူဝ်ႈၶူဝ်းၽလိၵ်ႈ ဢမ်ႇၼၼ်ၵေႃႈ ပိူင်ၾၢင်ႁၢင်ႈၶၢပ်ႈၵၢၼ်ၶူၼ် လႄႈ ၸိူဝ်းၼႆႉ ၸၢင်ႈၺႃးတူတ်ႈတၢမ်ႇၶွၵ်ႈထိုင် 1 ပီ မၢပ်ႇမႆငိုၼ်းထိုင် 2000 ဝၢတ်ႇ ဢမ်ႇၼၼ်ၵေႃႈ တင်းၺႃးမၢပ်ႇမႆငိုၼ်း လႄႈ တၢမ်ႇၶွၵ်ႈ။ ၶေႃႈထီႉ 3 ၽရပေႃးၶွမ်ႇၽိဝ်ႇတိူဝ်ႇ။ သင်ၸိူဝ်ႉၼင်ႇဝႃႈ ႁဵတ်းၶႅပ်းႁၢင်ႈသႂ်ႇၶူဝ်းၽလိၵ်ႈသေ ၵႂႃႇၸႂ်ႉတိုဝ်းယွၵ်ႇလႅၼ်ပိူၼ်ႈ ႁႂ်ႈပိူၼ်ႈလွႆးငိုၼ်း ဢမ်ႇၼၼ်ၵေႃႈ ႁဵတ်းသၢင်ႈသင်သေမဵဝ်းမဵဝ်း မိူၼ်ၼင်ႇ ၶေႃးသဵၼ်ႇတိူဝ်ႇ လွၵ်ႇလႅၼ်ႁႂ်ႈပိူၼ်ႈႁၵ်ႉ လႄႈ ၸိူဝ်းၼႆႉ ၸၢင်ႈၺႃးဢဝ်တၢင်းၽိတ်း ဝႃႈၼႆၶႃႈ။ လိူဝ်သေၼၼ်ႉ တတ်းတေႃႇၶႅပ်းႁၢင်ႈ ဢဝ်ၾၢင်ႁၢင်ႈၼႃႈတႃပိူၼ်ႈ မႃးပၼ် AI ႁၢင်ႈၶိူင်ႈသႂ်ႇသိူဝ်ႈၶူဝ်းၽလိၵ်ႈ လူၺ်ႈတီႈၸဝ်ႈတူဝ်ပိူၼ်ႈဢမ်ႇယွမ်း ပေႃးဝႃႈၼႆၸိုင် ဢၼ်ၼႆႉၵေႃႈ ၸၢင်ႈၺႃးဢဝ်တၢင်းၽိတ်း တူတ်ႈတၢမ်ႇၶွၵ်ႈဢမ်ႇပူၼ်ႉ 3 ပီ မၢပ်ႇမႆငိုၼ်းဢမ်ႇပူၼ်ႉ 200,000 ဝၢတ်ႇၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈသၼၢမ်ၶၢဝ်ႇ ၼၶွၼ်းၽၼူမ်း တၢင်ႇဝႆႉၶႃႈ။ လွင်ႈၼႆႉ ၼင်ႇႁိုဝ်ပီႈၼွင်ႉၼႂ်းတူင်ႇဝူင်းႁဝ်းၶႃႈ သမ်ႉပေႃးတေၸၢင်ႈလႆႈႁပ်ႉႁူႉ လႄႈ ၾၢင်ႉသတိၵၼ်ၼၼ်ႉ ၶႅၼ်းတေႃႈၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈ။